မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေဢွၼ်ၽူႈတိတ်းတၢမ်းၶဝ် ၵေႃႈလႆႈဢူၺ်းၵေႃႉၶဝ် ၶႃႈၶဝ် မႃးလႄႇတူၺ်းတီႈဝတ်ႉၸေႇလိၼ်ၼႆႉၶႃႈၼႃႈ။ တၢင်းလင်ၼႆႉ မီးတင်းႁၢင်ႈလီတင်းၼမ် တႄႉတႄႉၶႃႈ။ မႃးတူၺ်းၸွမ်းၶႃႈၶဝ်ၶႃႈ။ ဢၼ်ႁၼ်တူႈယၢဝ်းယၢဝ်းဢွၼ်ႇ တၢင်းမႆႉႁိမ်းတၢင်းၶဝ်ႈၼၼ်ႉၶႃႈၼႃႈ ပဵၼ်တူႈတၢင်းၵိၼ်ပႃၶႃႈ။ တႄႉႁဝ်းတေလႆႈယွတ်ႇငိုၼ်း 10 ဝၢတ်ႇႁႂ်ႈဢဝ် ဢၼ်ပဵၼ်တၢင်းၵိၼ်ပႃၼႆႉ ၵႂႃႇလဵင်ႉၶႃႈၼႃႈ။ ၶူဝ်ၼႆႉမၼ်းပဵၼ်ၶူဝ်မႆႉပူၵ်းမႆႉသၢင်ႈၼႆၶႃႈၼႃႈ။ ပေႃးယဵပ်ႇၵေႃႈ တေသဵင်မွၵ်ႈၵူၵ်းၵူၵ်းၵၢပ်ႇၵၢပ်ႇ ၸိူင်ႉၼႆၶႃႈၼႃႈ။ တေလႆႈၽၢင်ႉသေယဵပ်ႇၶႃႈ၊ ယဵပ်ႇလွႆးလွႆးၶႃႈၼႃႈ။ ပေႃးၼၼ်လႄႈ တေၸၢင်ႈလူမ်ၼႆ။ ၵျွင်းဝတ်ႉၸရိၼႆႉ တေဢမ်ႇပေႃးၵႆပတူၵျွင်းယႂ်ႇၶႃႈ ၶႃႈၼႃႈ။ မၼ်းတေၸမ်ၸမ်ၵပ်းပတူၵျွင်းယႂ်ႇဝႆႉၶႃႈ။ ပေႃးဝႃႈ ဢူၺ်းၵေႃႉၶဝ်ၼၼ်ႉ ၽူႈတိတ်းတၢမ်းၶဝ်ၵေႃႈ ၶႂ်ႈလႄႇတူၺ်းၼႆ